ပေႃႈၶႃႈပဵၼ်ၸဝ်ႈၶုၼ်ၼၵႃး ဢႃႈပုမ်ႇထမ်းလိုၵ်ႉလပ်ႉ တီႈၼႂ်းၸင်ႇဝတ်ႇလၢင်း။ ၸဝ်ႈၶုၼ်ၼၵႃးၽူႈယိင်ႈယႂ်ႇ ၶိုၼ်ႈမႃးထူပ်းၺႃးတၢင်းႁၵ်ႉတီႈၼၢင်းယၵ်ႉ တီႈၼႂ်းထမ်ႈလူင် ထမ်ႈၵွပ်ႇ။ ထမ်ႈၵွပ်ႇၼႆႉ ၸင်ႇဢမ်ႇၸႂ်ႈထမ်ႈထမ်ႇမတႃႇ ပဵၼ်ထမ်ႈဢၼ်တႄႇပဵၼ်မႃး လွင်ႈတၢင်းႁၵ်ႉၶွင်ၼၢင်းယၵ်ႉလႄႈၸဝ်ႈၶုၼ်ၼၵႃး လႄႈႁဝ်းမႃးပႂ်ႉထွမ်ႇၸွမ်းၵၼ် တီႈၼႂ်းဢႃႈပုမ်ႇဢၼ်မီးၸိုဝ်ႈဝႃႈ ထမ်ႈၵွပ်ႇ။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းပၢင်ႇလၢႆႇဢၼ်လိုၵ်ႉလပ်ႉလူင် လႄႈတီႈၼႂ်းမိူင်းပၢင်ႇလၢႆႇလူင်ၼၼ်ႉၵေႃႈ ၸင်ႇလႆႈမီးၸဝ်ႈၶုၼ်ၼၵႃးဢၼ်မီးဢဵၼ်ႁႅင်းၵတ်ႉၶႅၼ်ႇ မီးၸိုဝ်ႈဝႃႈ ၸဝ်ႈၼၵႃးၽယႃးၵွပ်ႇ ပဵၼ်လုၵ်ႈၸဝ်ႈၶုၼ်ၼၵႃး ၶုတ်းသုင်ၼႃႇၶရၢတ်ႈသေ လႄႈၸဝ်ႈၽယႃးၵွပ်ႇၼႆႉ တေပဵၼ်ၸဝ်ႈၶုၼ်ၼၵႃးဢၼ်ယိင်ႈယႂ်ႇလႄႈမီးဢမ်ႇၼၢတ်ႈဢၼ်ၵႅၼ်ႇၶႅင်။ ၵွပ်ႈပိူဝ်ႈၸိူင်ႉၼၼ် လူၺ်ႈတီႈပႃႇရမီႇမၼ်းၸဝ်ႈဢၼ်ထွတ်ႈမျၢတ်ႈၼႆႉသေ ၸင်ႇႁဵတ်းႁႂ်ႈဢၼ်ပဵၼ်ၼၵႃးတင်းလၢႆလႄႈၸဵမ်ၵူၼ်း ဢွၼ်ၵၼ်ၼပ်ႉယမ်မၼ်းၸဝ်ႈသေ တေႃႇထိုင်မၼ်းၸဝ်ႈလႆႈၶိုၼ်ႈမႃးပဵၼ်ပၢၼ်ႁၢႆးၼုမ်ႇသေ မၼ်းၸဝ်ႈဢွၵ်ႇၸႂ်ၶႂ်ႈၵႂႃႇလႄႇၵူႈတီႈ တဵမ်တီႈလႅၼ်လိၼ်မိူင်းၵူၼ်းလႄႈမိူင်းၼၵႃးၵူႈတီႈတီႈ ပိူဝ်ႈတႃႇတေႁဵၼ်းႁူႉဢဝ်တၢင်းႁူႉမႂ်ႇမႂ်ႇလႄႈတၢင်းႁူႉၼမ်တၢင်းႁၼ်ၵႂၢင်ႈၶိုၼ်ႈမႃး။ လႄႈမီးယူႇဝၼ်းၼိုင်ႈ မိူဝ်ႈဢၼ်ၸဝ်ႈၼၵႃးၽယႃးၵွပ်ႇ လႆႈၶိုၼ်ႈမႃးထူပ်းႁၼ်ဢၼ်ပဵၼ်ၼၢင်းသီၶၼ် ဢၼ်ပဵၼ်လုၵ်ႈၸဝ်ႈၽီယၵ်ႉသေ လႄႈမိူဝ်ႈဢၼ်ၶႃတင်းသွင်လႆႈမႃးထူပ်းႁၼ်ၵၼ်ၵေႃႈ လူၺ်ႈသၢႆတႃဢၼ်ၶႃတင်းသွင်တုမ်ႉတိူဝ်ႉၵၼ်ၵႅပ်ႉၼိုင်ႈၵူၺ်းၵေႃႈ ၸင်ႇလႆႈဢွၵ်ႇမီးၸႂ်ႁၵ်ႉတေႃႇၼိူဝ်ၵၼ်မႃးသေ လႄႈၶႃတင်းသွင်ၸင်ႇလႆႈတႅပ်းတတ်းသဵၼ်ႈၸႂ် တေပဵၼ်ၵေႃႉႁၵ်ႉၵၼ်သေ လၵ်ႉလွမ်မႃးသူႇၸႂ်ၵၼ် လူၺ်ႈတီႈၽႂ်ဢမ်ႇႁူႉႁၼ်ၸွမ်း။ လႄႈမီးယူႇဝၼ်းၼိုင်ႈ ဢၼ်ပဵၼ်ၼၢင်းသီၶၼ်ၼႆႉၵေႃႈ ၸင်ႇလႆႈၸပ်းတွင်ႉၶိုၼ်ႈမႃးသေ လႄႈဢၼ်ပဵၼ်ၸဝ်ႈၼၵႃးၽယႃးၵွပ်ႇၵေႃႈ ၸင်ႇလႆႈၶတ်းၸႂ်ႁႃတီႈလိုဝ်ႈသဝ်း ပုၼ်ႈတႃႇၼၢင်းမေးမၼ်းသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၽယႃးၵွပ်ႇၵေႃႈ ၸင်ႇလႆႈမႃးထိုင်သႂ်ႇတီႈထမ်ႈတီႈၼိုင်ႈသေ လႄႈထမ်ႈဢၼ်ၼႆႉၵေႃႈ ၸင်ႇလႆႈႁွင်ႉၸိုဝ်ႈဝႃႈ ထမ်ႈလေးၶဝ်ၵွပ်ႇၼႆသေ မီးယူႇတီႈၼႂ်းပွၵ်ႉၶဝ်ၵွပ်ႇ ဢိူင်ႇႁူၺ်ႈယွတ်ႈ ၸႄႈတွၼ်ႈလၢင်းသေ လႄႈမိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈၼၵႃးၽယႃးၵွပ်ႇ ၸင်ႇလႆႈပူၼ်ႈၵွင်ႉမၼ်းသေ ႁဵတ်းပဵၼ်ထမ်ႈဢၼ်ၵႂၢင်ႈယႂ်ႇ မီးမႄႈၼမ်ႉလႆၶဝ်ႈမႃးသူႇၽႅဝ် လႄႈတီႈၼႂ်းထမ်ႈၼၼ်ႉၵေႃႈ ၸင်ႇလႆႈမီးႁူၺ်ႇသႅင်ဢၼ်ႁၢင်ႈလီ လႄႈသူင်ႇသႅင်ၸွတ်ႇတူဝ်ႈၵႂႃႇတင်းမူတ်း လႄႈၸင်ႇလႆႈမီးတူဝ်သတ်းတူဝ်လဵၵ်ႉတူဝ်ယႂ်ႇမႃးယူႇသဝ်းသေ လူၺ်ႈတီႈၸဝ်ႈၽယႃးၵွပ်ႇႁဵတ်းထမ်ႈဢၼ်ၼႆႉၶိုၼ်ႈမႃးၵေႃႈ ပုၼ်ႈတႃႇတေပဵၼ်ႁၢင်ႈႁေႃ ပုၼ်ႈတႃႇၶႃသွင်ၵေႃႉၽူဝ်မေး တေလႆႈလဵင်ႉလုၵ်ႈၶႃတီႈၼႆႈသေ ယူႇၸွမ်းၵၼ်တီႈၼႆႈယူႇယဝ်ႉ။ လႄႈၼႂ်းၶၢဝ်းယၢမ်းၼၼ်ႉၵေႃႈ ယင်းဢမ်ႇပႆႇမီးၽႂ်ႁူႉႁၼ်ၸွမ်းတၢင်းႁၵ်ႉၶႃ။ ၵူၺ်းၵႃႈယူႇမႃးဝၼ်းၼိုင်ႈ ဢၼ်ပဵၼ်ၽီယၵ်ႉႁူၵႅင်း ဢၼ်ပဵၼ်ပေႃႈၶွင်ၼၢင်းသီၶၼ် ဢၼ်မႆႈၸႂ်လုၵ်ႈသၢဝ်တူဝ်ၸဝ်ႈၵဝ်ႇၼႃႇသေ ၵမ်းၼၼ်ႉမိူဝ်ႈႁူႉဝႃႈလုၵ်ႈသၢဝ်တူဝ်ၸဝ်ႈၵဝ်ႇႁၢႆတူဝ်ၵႂႃႇႁိုင် မၼ်းၵေႃႈၸင်ႇလႆႈၸွမ်းသွၵ်ႈႁႃသေ ၵၢမ်ႇၸႃႇတႃႇၵေႃႈ ၸင်ႇဢွၼ်ဢဝ်ယၵ်ႉႁူၵႅင်း လႆႈမႃးထိုင်သႂ်ႇတီႈထမ်ႈလေးၶဝ်ၵွပ်ႇသေ လႆႈမႃးထူပ်းႁၼ်လုၵ်ႈသၢဝ်တူဝ်ၸဝ်ႈၵဝ်ႇ ယူႇၸွမ်းၵူၼ်းပႅၵ်ႇၼႃႈတီႈၼႂ်းထမ်ႈၸိူင်ႉၼင်ႇၼႆ။ ၵမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉႁူၵႅင်းၵေႃႈ ၸင်ႇလႆႈၸႂ်လမ်ႁႅင်းၼႃႇသေ မိူဝ်ႈလႆႈႁၼ်လုၵ်ႈသၢဝ်တူဝ်ၸဝ်ႈၵဝ်ႇ ပၢႆႈမႃးယူႇၸွမ်းၵူၼ်းပႅၵ်ႇၼႃႈ လႄႈမၼ်းၸဝ်ႈၸင်ႇလႆႈပူၼ်ႈၾႆးဢွၵ်ႇမႃးတီႈၼႂ်းသူပ်းမၼ်း ဢၼ်တေၶႃႈႁႅမ်ပႅတ်ႈ ဢၼ်ပဵၼ်ၸဝ်ႈၼၵႃးၽယႃးၵွပ်ႇႁႂ်ႈတၢႆ။ ၵူၺ်းၵႃႈဝႃႈ ၸဝ်ႈၼၵႃးၽယႃးၵွပ်ႇၵေႃႈ ဝႄႈတၼ်းၶိုတ်းသေ လႄႈဢၼ်ပဵၼ်ပဵဝ်ၾႆးၼၼ်ႉၵေႃႈ ၸင်ႇလႆႈပုင်ႈသႂ်ႇၸိၵ်းလွႆဢၼ်ၼိုင်ႈသေ ၸင်ႇလႆႈၸိုဝ်ႈဝႃႈ လွႆႁူဝ်တႅၵ်ႇၼႆ တေႃႇထိုင်မိူဝ်ႈလဵဝ်ယူႇယဝ်ႉ။ လႄႈမိူဝ်ႈဢၼ်ၼၢင်းသီၶၼ် လႆႈႁၼ်ၵေႃႉႁၵ်ႉမၼ်းလႄႈတင်းပေႃႈမၼ်း ၶေႉၶဵင်ႇၵၼ် မၼ်းၼၢင်းၵေႃႈ ၸင်ႇလႆႈလႅၼ်ႈမႃးထႅင်ႈၽၢႆႇၼိုင်ႈသေ မႃးၼင်ႈပႂ်ႉယူႇတီႈလၢၼ်းၽႃၼႆႉသေ လႄႈလၢၼ်းၽႃတီႈၼႆႈၵေႃႈ ၸင်ႇလႆႈၸပ်းၸိုဝ်ႈဝႃႈ ၽႃၼၢင်းၶွႆႇၼႆသေ ၵွပ်ႈပိူဝ်ႈဝႃႈ မၼ်းၼၢင်းလႆႈမႃးပႂ်ႉၵေႃႉႁၵ်ႉမၼ်း မိူဝ်ႈၽွင်းၶေႉၶဵင်ႇတင်းပေႃႈမၼ်းယူႇတီႈၼႆႈ ဝူၼ်ႉဝႃႈၵေႃႉႁၵ်ႉမၼ်းတေၶေႉၶဵင်ႇပေႃႈၶဝ်ပေႉသေ ဢမ်ႇၼၼ်ၵေႃႈ ဢဝ်တူဝ်လွတ်ႈမႃးလႆႈ။ လႄႈဢမ်ႇဝႃႈ ဢၼ်ပဵၼ်ၸဝ်ႈၽယႃးၵွပ်ႇၼႆႉ တေမီးဢဵၼ်ႁႅင်းဢၼ်ၵႅၼ်ႇၶႅင်ၵႃႈႁိုဝ်ၵေႃႈယဝ်ႉ ၵူၺ်းၵႃႈမၼ်းၵေႃႈ ဢမ်ႇၸၢင်ႈၶႃႈႁႅမ် ဢၼ်ပဵၼ်ၽီယၵ်ႉႁူဝ်ၵႅင်း ၵွပ်ႈပိူဝ်ႈပဵၼ်ပေႃႈၸဝ်ႈမၼ်းသေ ၵွပ်ႈပိူဝ်ႈၸိူင်ႉၼၼ် ၸႂ်တေႃးသ ၸႂ်လမ်လႄႈ ၸႂ်ႁူႉၵုင်ႇမုၼ် မႃးသူၼ်ႈသဵၼ်းသၢၼ်ၵၼ်သေ ဢၼ်ပဵၼ်ၸဝ်ႈၽယႃးၵွပ်ႇၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ်တေပၢႆႈ လႄႈၸင်ႇလႆႈဢဝ်ဢဵၼ်ႁႅင်းဢၼ်မၼ်းမီး လမ်လိၼ်သေ ၽႃႇမၢၵ်ႇႁိၼ်လႄႈ ၵႂႃႇၵႂႃႇၶိုၼ်းၶိုၼ်း တီႈၼႂ်းထမ်ႈၼႆႉသေ ႁဵတ်းႁႂ်ႈဢၼ်ပဵၼ်ၽီယၵ်ႉႁူၵႅင်း ဢမ်ႇၸွမ်းသွၵ်ႈတဝ်ႁႃမၼ်းလႆႈ လႄႈ လိုၼ်းသုတ်း ဢၼ်ပဵၼ်ၽီယၵ်ႉႁူၵႅင်းၵေႃႈ ၸင်ႇလႆႈယွမ်းသုမ်းသေ ၸင်ႇလႆႈပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းမၼ်းယူႇယဝ်ႉ။ လႄႈ ဝၢႆးသေပၢင်တိုၵ်းတင်းသွင် လႆႈၵိူတ်ႇယဵၼ်ၵႂႃႇယဝ်ႉသေတႃႉ ၵူၺ်းၵႃႈ လွင်ႈႁၢင်ႈလီတီႈၼႂ်းထမ်ႈၵေႃႈ ၸင်ႇလႆႈၵဝ်ႇမွင်ၵႂႃႇၵမ်းလွႆးလွႆးသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းသီႇၶၼ်ၵေႃႈ ၸင်ႇလႆႈၵိူတ်ႇလုၵ်ႈၸဝ်ႈၽယႃးၵွပ်ႇဢွၵ်ႇမႃး လူၺ်ႈပဵၼ်ငူးလၢႆလၢႆ မီးတင်းၼမ်ထိုင် 80,000 တူဝ် လႄႈ ဢၼ်ပဵၼ်ငူးဢွၼ်ႇၸိူဝ်းၼႆႉၵေႃႈ ၸင်ႇလႆႈလိူၼ်ႈၶဝ်ႈၵႂႃႇယူႇတီႈၼႂ်းထမ်ႈၵွပ်ႇၼႆႉသေ ဢွၼ်ၵၼ်ယူႇသဝ်းဝႆႉယူႇတီႈၼႂ်းၼႆႉ လႄႈ ပေႃးမီးၵူၼ်းထူပ်းႁၼ်ငူးတီႈၼႂ်းထမ်ႈၼႆႉၵေႃႈ ၸင်ႇယုမ်ႇယမ်ၵၼ်ဝႃႈ ပဵၼ်လုၵ်ႈၼၢင်းသီႇၶၼ် လႄႈတင်းၸဝ်ႈၽယႃးၵွပ်ႇ ဢၼ်မုင်ႈမွင်းပေႃႈလႄႈမႄႈမၼ်းမႃးသေ ပိူဝ်ႈတႃႇတေလႆႈယူႇႁူမ်ႈႁွမ်းၸွမ်းၵၼ်။ သင်ၸိူင်ႉဝႃႈ ၶဝ်မႃးၶွႆႈၵၼ်ၶိုၼ်း တီႈၼႂ်းထမ်ႈၼႆႉၵေႃႈ တေမီးသႅင်ငဝ်းဢၼ်ႁၢင်ႈလီ လႄႈ ႁိူဝ်ႈလႅင်းမႃးမိူၼ်ၵဝ်ႇ လႄႈ ၶဝ်ယုမ်ႇယမ်ဝႃႈ တေႁဵတ်းႁႂ်ႈၽႅၼ်ႇလိၼ်ဢၼ်ၼႆႉ ၶိုၼ်ႈယႂ်ႇလႄႈ ႁိူဝ်ႈႁိူင်းလိူဝ်သေပိူၼ်ႈၼႆယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇထမ်ႈၵွပ်ႇ တီႈဢၼ်ၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းၶႃႈၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈဢဝ်ပိၼ်ႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်းၶႃႈ။ ထူပ်းၵၼ်ၼႂ်းဢပုမ်ႇမႂ်ႇတၢင်းၼႃႈၶႃႈၵူႈၵေႃႉ။ ၽူႈပိၼ်ႇၶႆႈဢပုမ်ႇၶႃႈႁဝ်း ၸၢႆးၼၼ်ႇတႃႇဝၼ်းၸိင်းၶႃႈဢေႃႈ။ မႂ်ႇသုင်ၶႃႈ။